ဢေႃႈၶႃႈ ၵမ်းၼႆႉၵေႃႈ ႁဝ်းမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶွင်ႇသီႇသိုၵ်းမၢၼ်ႈၶႃႈဢေႃႈ ၶွတ်ႇၽွတ်ႈ ၶေႃႇမတီႇ တႃႇၶိုၼ်ႈလုမ်းတြႃး ICJ ထႅင်ႈၼႆၶႃႈၼေႃႈ။ ဝၢႆးသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်း ၶၢဝ်းတၢင်း 4 လိူၼ်ပၢႆယဝ်ႉၼၼ်ႉၶႃႈ ၶွင်ႇသီႇသိုၵ်းမၢၼ်ႈၶႃႈဢေႃႈ သိုပ်ႇၶွတ်ႇၽွတ်ႈ ၶေႃႇမတီႇ တႃႇၶိုၼ်ႈလုမ်းတႅပ်းတတ်းတြႃး ၵူႈမိူင်းမိူင်း ICJ ဢၼ်မိူင်းၵမ်ႇပီႇယႃႇ ဢဝ်တၢင်းၽိတ်း လွင်ႈၶႃႈႁႅမ်ၽဵဝ်ႈမူၺ်ႉ ၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼႆႉၼႆၶႃႈ။ ၶေႃႇမတီႇ တႃႇၶိုၼ်ႈလုမ်းတြႃး ICJ ၼၼ်ႉၶႃႈ ဢူးဝုၼ်ႇၼႃႉမွင်ႇလူၼ်ႇၶႃႈဢေႃႈ ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်းမၢၼ်ႈ ပဵၼ်ႁူဝ်ပဝ်ႈသေ ဢူးၵူဝ်ႇၵူဝ်ႇလၢႆႇ ၽွင်းလူင်ၽၢႆႇႁူမ်ႈမိုဝ်းႁဵတ်းသၢင်ႈၵၢၼ်ၸွမ်းၵူႈမိူင်းမိူင်းၶႃႈ အပြည်ပြည်ဆိုင်ရာ ပူးပေါင်းဆောင်ရွက်ရေး ဝန်ကြီး ၼႆၶႃႈဢေႃႈ။ ယဝ်ႉၵေႃႈ တွၵ်ႇတႃႇ တီႇတႃႇဢူး ၽူႈတၢင်ၼႃႈသုင်သုတ်း မိူင်းႁူမ်ႈတုမ် ပဵၼ်ၵႅမ်ႁူဝ်ပဝ်ႈ ၶေႃႇမတီႇ ၸိူဝ်းၼႆႉၼႆၶႃႈ ၸိူဝ်းၶဝ်ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၽူႈၶဝ်ႈၸုမ်းပဵၼ် ၸွမ်သိုၵ်းယႃႇပျေႉၼႆၶႃႈ ၽူႈၵိူဝ်းၵုမ် ၶွင်ႇသီႇသိုၵ်းမၢၼ်ႈ ယဝ်ႉၵေႃႈ ဢူးဝိၼ်းၶျဵင်ႇ ၽွင်းလူင်ၽၢႆႇၽႅၼ်ၵၢၼ်လႄႈ ၽၢၼ်ႇတႃႇငိုၼ်းတွင်းၼႆၶႃႈ ၸွမ်သိုၵ်း မဵဝ်းသေႃႇတဵင်း ၽူႈၼမ်းသိုၵ်းမၢၼ်ႈလႄႈ တေႃႇၶဵၼ်ဢူးလၢႆႇ ၽူႈၵိူဝ်းၵုမ် ၶွင်ႇသီႇသိုၵ်းမၢၼ်ႈ ၸိူဝ်းၼႆႉၼႆၶႃႈဢေႃႈ ပဵၼ်ၽူႈၶဝ်ႈၸုမ်းၼႆၶႃႈ။ ဢူးၸေႃႇမဵဝ်းထုတ်ႉၶႃႈ ယဝ်ႉၵေႃႈ ပဵၼ်ၵႅမ်ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်းမၢၼ်ႈ ႁပ်ႉပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈ ၶေႃႇမတီႇၵႂႃႇ ဝႃႈၼႆၶႃႈ။ ၸွမ်းၼင်ႇ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 18 လိူၼ်ၸုၼ်ႇ ပီ 2021 ၼၼ်ႉၶႃႈ ၶေႃႇမတီႇ တႃႇၶိုၼ်ႈလုမ်းတြႃး ၶွင်ႇသီႇသိုၵ်းမၢၼ်ႈ တေႁဵတ်းသၢင်ႈ တၢမ်းဝၢင်းပိူင်ၵၢၼ် သိုပ်ႇၶွတ်ႇၽွတ်ႈ ၶေႃႇမတီႇ ၶိုၼ်ႈလုမ်းတြႃး ICJ လႄႈ ၶေႃႇမတီႇ တၢင်ႇၽိုၼ်လိၵ်ႈလၢႆးငၢၼ်း ဢၼ်လုမ်းတြႃး ICJ တႅပ်းတတ်းဝႆႉ မိူဝ်ႈၼႂ်းပီ 2020 ၼၼ်ႉၼႆၶႃႈဢေႃႈ။ သိုပ်ႇၼၼ်ႉၶႃႈ တေလႆႈပိုၼ်ၽၢဝ်ႇ မွတ်ႇယႃႉပႅတ်ႈ ၶေႃႇမတီႇ ၶိုၼ်ႈလုမ်းတြႃး ICJ မိူဝ်ႈၼႂ်းပၢၼ်လူင်ပွင်ၸိုင်ႈ NLD ဢၼ်ဢွင်ႇသၢၼ်းသူႉၵျီႇ ဢွၼ်ႁူဝ်ၼၼ်ႉ ပဵၼ်တၢင်းၵၢၼ်ၵႂႃႇပႃး ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈ မိူင်းၵမ်ႇပီႇယႃႇ ဢဝ်တၢင်းၽိတ်း လွင်ႈၶႃႈႁႅမ်ၽဵဝ်ႈမူၺ်ႉ ၶိူဝ်းၵူၼ်းရူဝ်ႇႁိၼ်ႇၵျႃႇ ၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဢွၼ်တၢင်းၵေႃႈ မိူဝ်ႈပၢၼ်လူင်ပွင်ၸိုင်ႈ NLD ၼၼ်ႉၼႆၶႃႈၼေႃႈ ဢၼ်ၼႆႉၵေႃႈ ယူႇတီႈ တေႃႇဢွင်ႇသၢၼ်းသူႉၵျီႇသေၵေႃႈ ပဵၼ်ၵေႃႉဢွၼ်ႁူဝ်ၵႂႃႇ ၶိုၼ်ႈလုမ်းတြႃးလွင်ႈၼႆႉၼႆၶႃႈၼေႃႈ။ ၵူၺ်းၼႃႇဝႃႈ ယၢမ်းလဵဝ်ၵေႃႈ ပိၼ်ႇပၢႆႇလႅၵ်ႈလၢႆႈၵႂႃႇသဵင်ႈယဝ်ႉၼႆၶႃႈ။ ၼႆၵေႃႈ ထုၵ်ႇလီလႆႈပႂ်ႉတူၺ်းၸွမ်းယူႇမိူၼ်ၵၼ်ၼႆၶႃႈဢေႃႈ။